ဢဝ်မႃးၵႃႈ ဝူၵ်ႇမၢႆ 3၊ ဢဝ်ဢၼ်တၢင်းယၢဝ်း 6 ပႅၵ်ႉၼၼ်ႉ။ လုၵ်ႈယုမ်ႇဝႃႈ မၼ်းၸႂ်ႈတႄႉႁႃႉၼၼ်ႉ။ တွင်းလွင်ႈဢၼ်ပေႃႈသွၼ်ဝႆႉလီလီၼႃႈ။ ၸၢတ်ႈပၢၼ်ၼႆႉ လူဝ်ႇလႆႈထုၵ်ႇမႅၼ်ႈဢဝ်လီလီ။ ပေႃးဢမ်ႇထုၵ်ႇမႅၼ်ႈလီလီ မၼ်းတေၸၢင်ႈပိုင်ႈ မႃးတူၺ်းၼႆႉ။ ၸွင်ႇႁၼ်မၼ်းပဵၼ်ၸိူင်ႉႁိုဝ်။ ပေႃးမၼ်းထုၵ်ႇမႅၼ်ႈၼႆ မၼ်းပဵၼ်ၸိူင်ႉႁိုဝ်။ ၵူၺ်းၵႃႈ မၼ်းၼၵ်းၼႃႇၼႃႈဢူႈ။ ၸႂ်ႈယဝ်ႉ။ ၶိူင်ႈတူမ်ႈၼမ်ႉလိူတ်ႇ လႅဝ်ထႅင်ႈယဝ်ႉ။ ၵႃႈၶၼ်လွင်ႈၵတ်းယဵၼ် ဢၼ်တေလႆႈၸၢႆႇပၼ်။ ၸွင်ႇတေၶႂ်ႈၸွႆႈတီႈၼႆႈဢိတ်းႁိုဝ်။ သူလၢတ်ႈၽႂ်ဝႆႉႁႃႉ။ ပရၢႆႇဢၼ်ႇ ၸွင်ႇလုၵ်ႈတွင်းဢၼ်ႁဝ်းၽိုၵ်းၵၼ်ဝႆႉႁိုဝ်။ ယူဝ်ႉယူဝ်ႉ ဢူၺ်းလီမႃးၵူၺ်းၼႃႈ။ ႁဝ်းမႃးပဵၼ်ဢူၺ်းလီၵူၺ်း။ ၶႃႈၽူႈၸဝ်ႈၵူၺ်း။ လူမ်းမၼ်းၼၼ်ႉၼႃႇ ၶိုဝ်တေတွင်းဢမ်ႇလႆႈၵႂႃႇ။ မိူဝ်ႈလဵဝ်ၼႆႉ ၵဝ်တၢၵ်ႇလႅတ်ႇၼႃႇ သမ်ႉပေႃးလမ်ၽိတ်းဢဝ်တီႈပိူၼ်ႈ။ ပီ ဢွၵ်ႇမႃးလႆႈယဝ်ႉလုၵ်ႈ။ ယိပ်းဢဝ်ၵွင်ႈဢွၵ်ႇမႃး သင်လႃႇဢူၺ်းၵေႃႉ။ တေႁႃယိုဝ်းၸွၼ်ႈ ႁဵတ်းၽၵ်းၶဝ်ႈၶမ်ႈလဵင်ႉၵၼ်ႁႃႉတေႃႈ။ သင်ႁူႉၼၼ် ထူဝ်းမႃးဢွၼ်တၢင်း။ လွင်ႈတၢင်းတႄႉ ႁဝ်းဢမ်ႇႁူႉဝႃႈ တေထူဝ်းႁႃၵူၼ်းဢၼ်မီးၽူင်းၼၼ်ႉလႆႈၸိူင်ႉၼင်ႇႁိုဝ်။ ၸွင်ႇဝူၼ်ႉလႆႈႁိုဝ်။ ဢၢႆႈပီဢွၼ်ႇ။ ဢူဝ်း ၵေႃႉယႂ်ႇၼႃႇလူင်ၼႆႉ။ ၺၢၼ်ႇတႄႉ သူတေၶီႇမႃးၵေႃႉလမ်းလမ်းၸႃႉႁႃႉ။ မီးလွင်ႈသင်ဢႃႈ။ မေႇတေႇ မေႇတေႇ ႁိူဝ်းမိၼ်ႁဝ်း ၺႃးသၢႆလပ်ႉ ႁၵ်းလင်ႁဝ်းၶိုၼ်း။ တေႃႈလဵဝ်ၼႆႉ ၸုမ်းၶဝ် ယွၼ်ႉလၢတ်ႈၼႄဝႃႈ ၼိူဝ်ႁိူဝ်းမိၼ်ႁဝ်းၼႆႉ မီးၶူဝ်းဢၼ်ၸၢင်ႈပဵၼ်ၽေးယႂ်ႇလူင်။ ႁႂ်ႈဢႃႇၸုမ်းသိုၵ်းသေ ဢွၵ်ႇသွၵ်ႈႁႃ။ ဢၼ်ၼႆႉပဵၼ်သဵင် SOS ဢၼ်လုၵ်ႉမႃးတီႈႁိူဝ်းမိၼ် ၼူဝ်ႇပေႃႇတီႇ။ မၼ်းပဵၼ်ၶေႃႈၵႂၢမ်းလပ်ႉ ဢၼ်ၶတ်းဝႆႉလၢႆထၢပ်ႈ။ ႁဝ်းတိုၵ်ႉၶတ်းၸႂ်ၽုၺ်ႇထႅင်ႈယူႇ။ မီးၽႂ်လႆႈႁပ်ႉၶေႃႈၵႂၢမ်းၼႆႉထႅင်ႈ။ ၼႆယဝ်ႉ လွင်ႈတၢင်း မၼ်းသူင်ႇပၼ်ႁဝ်းၵူၺ်း။ ပဵၼ်သင်သူင်ႇပၼ်ႁဝ်းၵူၺ်း။ မၼ်းလႆႈတူဝ်သၢႆႇၾိူဝ်ႇ ၵူၺ်းၵႃႈ ၺႃးပၢင်တိုၵ်းၼိူဝ်ႁိူဝ်းမိၼ် မၼ်းလွတ်ႈၵႂႃႇလႆႈ။ တူၺ်းမိူၼ်ႁိူဝ်းမိၼ် ၼူဝ်ႇပေႃႇတီႇ လႅပ်ႈတေတူၵ်းၸွမ်းၸိူဝ်းၼႆႉ တၢင်းၸဵင်ႇႁွင်ႇဝၼ်းတူၵ်း မိူင်းမွၼ်းတေၶိၼ်းတူဝ်ႇ။ ပေႃးၼူဝ်ႇပေႃႇတီႇတိုၵ်ႉလွတ်ႈ ႁဝ်းလူဝ်ႇၵႂႃႇၸွမ်းသွၵ်ႈႁႃ။ ၵူၺ်းၵႃႈ တီႈၼၼ်ႈပဵၼ်ၼႃႈတီႈႁၢမ်ႈတၢပ်ႈ ပဵၼ်ၼႃႈလိၼ်သိုၵ်းၶဝ်ဢုပ်ႉပိူင်ႇႁင်းၶေႃ။ ႁႃသွင်ၵေႃႉ ဢမ်ႇႁပ်ႉႁဵတ်းၵၢၼ်ယဝ်ႉ။ ၵမ်းလူး တွမ် ၼႆႉပဵၼ်သၢႆႇၾိူဝ်ႇ ၼၢင်းယိင်းၵေႃႉဢဝ်မႄႈလုၵ်ႈဢွၼ်ႇမႂ်းတၢႆၼႃႇ။ ငဝ်းလၢႆးလႅၵ်ႈလၢႆႈ ၵူႈၸိူဝ်ႉၵူႈလွင်ႈယဝ်ႉ။ ႁိူဝ်းမိၼ်တေၶိုၼ်ႈ 8 မူင်း မိူဝ်ႈၽုၵ်ႈ ပေႃးလႅၵ်ႈလၢႆႈၸႂ်ၵေႃႈ။ ၶွပ်ႈၸႂ်။ ၸွင်ႇပေႃႈႁဝ်းႁူႉဝႃႈ ၽြႃးၸဝ်ႈယူႇတီႈလႂ်။ ယူႇတီႈလႂ်လႃႇလုၵ်ႈ။ ယူႇၼႂ်းၸႂ်ပေႃႈ။ လႄႈ ယူႇၼႂ်းၸႂ်လုၵ်ႈပႃး။ ၸွင်ႇႁူႉႁိုဝ်။ ပေႃႈၵေႃႈ ယူႇၼႂ်းၸႂ်လုၵ်ႈတႃႇသေႇၼၼ်ႉယဝ်ႉ။ ၼႄႈ ၸၢႆးဢွၼ်ႇ မီးၶူဝ်းတွၼ်ႈမႃးပၼ်။ ၼႆႉပဵၼ်ၶူဝ်းဢၼ်ပေႃႈသူပၼ်ႁဝ်းဝႆႉ။ ႁဝ်းတေပၼ်သူၶိုၼ်းၼႃႈ။ မၼ်းလမ်ႇလွင်ႈတႄႉတႄႉ။ လုမ်းလႃးလီလီၼႃႈ။ ၼွၼ်းၾၼ်လီၼႃႈလုၵ်ႈ။ ၸိူင်ႉၼႆ ဢမ်ႇၸႂ်ႈၸၢတ်ႈပၢၼ်ႁဝ်း။ ပရၢႆႇဢၼ်ႇလႄႈ မီးဢႃးၵေႃႈ ၵိုတ်းလိုဝ်ႈဝႆႉသေ ၶႃပဵၼ်ပေႃႈမႄႈၵူၼ်းယဝ်ႉ။